ၶေႃႈၵႂၢမ်းဝႃႈ ဢၢႆႈမႃၼႆၼႆႉ ႁဝ်းဝႃႈႁင်းပိူၼ်ႈၵေႃႈ ပိူၼ်ႈၽိတ်းၸႂ်၊ ပိူၼ်ႈဝႃႈႁင်းႁဝ်းၵေႃႈ ႁဝ်းၽိတ်းၸႂ်ၼင်ႇၵၼ်ယဝ်ႉ။ ဢၼ်ႁဝ်းသွၼ်ဝႃႈ ၶေႃႈၵႂၢမ်းဝႃႈ ဢၢႆႈမႃၼႆႉ ပဵၼ်ၶေႃႈၵႂၢမ်းၸၼ်ႉတႅမ်ႇ ဢၼ်ဝႃႈၼၼ်ႉ မၼ်းလုၵ်ႉမႃးတီႈမႃ။ တီႈတႄႉမၼ်း မႃၼႆႉ လွင်ႈဢၼ်ၶဝ်လီလိူဝ်သေၵူၼ်းႁဝ်းၼၼ်ႉၵေႃႈမီးယူႇ။ ၵူၺ်းၵႃႈ တၢင်းႁဵတ်းမႃ ဢၼ်ႁဵတ်းႁႂ်ႈၵူၼ်းႁဝ်းဝူၼ်ႉဝႃႈ မႃၼႆႉပဵၼ်တူဝ်ၸၼ်ႉတႅမ်ႇၼႆၼၼ်ႉ မီးယူႇၶေႃႈလဵဝ်ၶႃႈ။ ဢၼ်ၼၼ်ႉပဵၼ် ၵွပ်ႈမႃၵိၼ်ၶီႈၵူၼ်းၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ သင်ဝႃႈမႃဢမ်ႇၵိၼ်ၶီႈၵူၼ်းၼႆ ႁဝ်းၵေႃႈတေဢမ်ႇထၢင်ႇလဵၵ်ႉၶဝ် ပေႃးတၢၼ်ႇၼၼ်ႉၶႃႈ။ မိူၼ်ၼင်ႇ ႁဝ်းဢမ်ႇထၢင်ႇလဵၵ်ႉမႅဝ်း ပဵင်းတၢၼ်ႇဢၼ်ႁဝ်းထၢင်ႇလဵၵ်ႉမႃ။ ဢၼ်ၼႆႉၼႆႉ လႆႈဝႃႈပဵၼ်တၢင်းၽိတ်းမႃ။ ၵူၺ်းၵႃႈ သင်ႁဝ်းမႃးဝူၼ်ႉပိၼ်ႈၽွၼ်းတူၺ်းၼႆ တၢင်းၽိတ်းမၼ်းတေယူႇတီႈၵူၼ်းႁဝ်းၵေႃႈ ၸၢင်ႈပဵၼ်လႆႈ။ တၢင်းၽိတ်းၵူၼ်းႁဝ်း ဢၼ်ၶႃႈၶႂ်ႈဝႃႈၼၼ်ႉတႄႉ ၵွပ်ႈပိူဝ်ႈၵူၼ်းႁဝ်းလီယၢင်ႈၶီႈၸဝ်ႈၵဝ်ႇၼၼ်ႉယဝ်ႉၶႃႈ။ မိူၼ်ၼင်ႇၽိုင်ႈၼႆႉ ၶဝ်ဢမ်ႇလီယၢင်ႈၶီႈၶဝ်၊ ၶဝ်ယူႇၼႂ်းၶီႈၶဝ် ဢၼ်ပဵၼ်ႁင်းၽိုင်ႈၼၼ်ႉၶႃႈၼႃႇ။ ဢၼ်ႁဝ်းလီၸင်းမႃၼႆႉၼႆႉ ၵွပ်ႈမႃၵိၼ်ၶီႈႁဝ်း။ ၵမ်းၼႆႉ ပေႃးႁဝ်းမႃးဝူၼ်ႉပိၼ်ႈၽွၼ်းၶိုၼ်းၼႆၼႆႉ မိူၼ်ၼင်ႇႁဝ်းၵိၼ်ၶီႈပႃၶႃႈၼႃႇ။ ပေႃးၼၼ် ပႃၵေႃႈလႅပ်ႈတေၸင်းႁဝ်း မိူၼ်ၼင်ႇဢၼ်ႁဝ်းၸင်းမႃၼၼ်ႉယဝ်ႉၶႃႈ။ ၵွပ်ႈၼၼ် ဢၼ်ႁဝ်းဝူၼ်ႉဝႃႈ မႃၸၼ်ႉတႅမ်ႇၼႆၼႆႉ တၢင်းၽိတ်းမၼ်းတေယူႇတီႈမႃၵေႃႈၸၢင်ႈပဵၼ်လႆႈ လႄႈတေယူႇတီႈႁဝ်းၵေႃႈၸၢင်ႈပဵၼ်လႆႈ။ ႁဝ်းၵေႃႈမိူၼ်ၼၼ်ယဝ်ႉ။ ဢၼ်ႁဝ်းထၢင်ႇဝႃႈ ၵူၼ်းၵေႃႉၼၼ်ႉၸၼ်ႉတႅမ်ႇၼႆၼၼ်ႉ တီႈတႄႉမၼ်းၼႃႇ တေဢမ်ႇပႃးၵမ်ႉၵူၼ်းၵေႃႉၼၼ်ႉၵေႃႈၸၢင်ႈပဵၼ်လႆႈ။ ၵူၺ်းၵႃႈၼႃႇ ပိူင်လူင်မၼ်း တေယူႇတီႈတၢင်းႁၼ်ႁဝ်း ဢၼ်ၵပ်းၵၢႆႇၵူၼ်းၵေႃႉၼၼ်ႉ။